ၵၢင်ႇၵိၼ်ၵေႃႈၵႅၼ်ႇ ၵိုင်ႇၵၢင်ႇလႅၼ်ႇၵေႃႈႁိူဝ်ႉ ၵဝ်ႉၼႄၵႃႇၵေႃႈ ၵႃႇၼႄၵဝ်ႉ ၵဝ်ႉၼႄႁၢင်ႇလမ်ႇၵႃႇ ၵႃႇၼႄၵဝ်ႉတႃယႂ်ႇ ၵဝ်ႈၵေႃႉၵဝ်ႈၵမ် ၵူၼ်းၼမ်ၵိၼ်ဢမ်ႇသဵင်ႈ ၵဝ်ႈၵေႃႉၵဝ်ႈၵေႇ ႁႃၽိုၼ်သေ ၵူၼ်းမေႃဢမ်ႇမီးၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၢၵ်ႇႁူဝ်ၸႂ် ၵွပ်ႈပိူဝ်ႈတဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး လႆႈၸႃႇၵ ၸႅၵ်ႇမႅင်ႇၽႄ ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ႁႂ်ႈလႆႈထွမ်ႇ ႁႂ်ႈလႆႈယိၼ်း ႁႂ်ႈလႆႈဢုပ်ႇ ႁႂ်ႈလႆႈဢူဝ်း ၸူဝ်းၵၼ်သိုပ်ႇသၢၼ် ပိုၼ်ၽႄလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၵိုၵ်းငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈမႃး ၵွပ်ႈပိူဝ်ႈဝႃႈ ပဵၼ်ပိတ်ႉၸေး ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈမႃး ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ် ၼင်ႇႁိုဝ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေမေႃဢုပ်ႇမေႃလၢတ်ႈ တေမေႃၸွႆႈၵၼ်သိုပ်ႇသၢၼ် ပိုၼ်ၽႄလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ မၢႆၽူင်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၽွင်းဝႃႈထွမ်ႇၵေႃႈထွမ်ႇမႃးတႃႉ ပိူၼ်ႈဝႃႈၶၢမ်ႈလဝ်ႈပိၼ်ႇပဝ်ႇႁၢင်ႈဢွၼ်ႇ လူတ်ႉလွႆ 3 ပီ ၶိုၼ်းလီမီးမၼ်းၽၼ်း သိူဝ်ၶိူဝ်းတႆး ဝၢႆးမႃးလွႆးလွႆး ၽႆးငွႆးဢွၼ်ႇၶိုၼ်ႈ လုၵ်ႉၼႂ်းတိူၼ်းသူ။ ပီႈသမ်ႉဝႃႈ ၵူၼ်းမိုၼ်ႇၵူၼ်းပႃႇ ပိူၼ်ႈၶႂ်ႈပဵင်းႁၵ်ႉၶမ်း ႁၢင်ႈတိူင်း ႁၢင်ႈလိူင် ပၢႆႈဢွၵ်ႇၶႂႃသေတႃႉၼႆၵေႃႈ ၶၢမ်ႇပဵၼ်ၸဝ်ႈၶမ်းၽူၼ်။ ပေႃးပဵၼ်ႁၢင်ႈလၢၼ်ႇၼႃႇ လူတ်ႉၼႃႇၸႂ်ၵေႃႈ ၵဵပ်းမႃးပုတ်ႈၼႃႇသေသေၶမ်း ၼွင်ႉဢိူၺ်း ပီႈဢွၼ်ႇႁိူဝ်ႈ ၵျွၵ်ႉလွၼ်ႉၼႃႇၵေႃႈ။ ဢၼ်ၼႆႉ ႁဝ်းႁၵ်ႉသူၼွင်ႉ ယၢင်ႇႁူႉၵၼ်ၼႃႈႁိူၼ်းၼႃႈယေး ၵူႈၸႄႈႁၢင်ႈပွမ်ႇ မီးတီႈတီႈၼႆႉ။ ဝႃႈ မႄႈႁၢင်ႈၼုမ်ႇ 3 ပီ လဝ်ႈလီၼႅၼ်ႈၼႃႇ ၵႂႃႇၵၢတ်ႇၵေႃႈၸွႆး ၵႂႃႇပွႆႇၼိုင်ႈၶႅၼ်ႇၶိုၵ်ႉ ၵႂႃႇယူႇတီႈၼမ်ႉလိုၵ်ႉ ၶႅၼ်ႇႁၢင်ႈထူၵ်ႇထၢတ်ႈ ၸၢႆးၶႂ်ႈယွၼ်းလၢတ်ႈဢုပ်ႇတေႃႇၶၢၼ် တၢၼ်ႈလွင်ႈတူၺ်း။ ၼႄႇၼႄႇ ပွၼ်ႈဝႆႉဝႃႈ သတၢင်ႇၵျွတ်ႈပီႈၼႆႉ သမ်ႉမီးလွင်ႈတၢင်းတုၵ်ႉ တၢင်းသုၵ်ႉ ၶၢမ်ႇယၢၵ်ႈၼၢင်း ပႂ်ႉတၢင်းပီႈႁဝ်း ၵႂႃႇလွမ်ပႂ်ႉမိူဝ်းတူၺ်း။ ဢူၺ်း ႁၢင်ႈၶမ်းယုမ်ႇယမ် ဢွၼ်သၢင်ႈတေႃႇ ၼေႃႈ ဝၢႆးဝႃႈ ႁူင်းၶဝ်ႈပီႈၼႆႉ ယူႇလႆႈပဵၼ်ၼႃႈႁိူၼ်း ဢွၼ်ၸွမ်ၵွမ်ႈ ၼွၼ်းထွမ်ႇသဵင် ၶိူဝ်းၸႂ်တႂ်ႈၵၢင် ဝႃႈႁဝ်းသူ ပိူၼ်ႈႁၵ်ႉၼႆၵေႃႈ ပီႈတီႈၵေႃႈ ဢဵတ်းလူၼႃႇၼွင်ႉၼႃႇ။ ဢမဵဝ်းမႄႈႁၢင်ႈၼႆႉ ၵွပ်ႈပိူဝ်ႈၶမ်းၵဝ်ဢဝ်ၵႂႃႇ ၺႃးသေၽူႈၸၢႆးဢမ်ႇၶႃႈလႃႇ မေႃၵႆႉတေႃႇၽၢႆႇၸူး ႁွတ်ႈႁူမၢၵ်ႇတႅဝ် လဵင်ႉၵိၼ်ၵူၼ်းပႃးႁူဝ် ၼႆလႄႈ ၼင်ႇဢဝ်ၶဝ်ႈႁဵတ်းၽူဝ်ႁိုင်။ ဢၼ်ၼႃႈၵေႃႈသွင်ၵမ်း ဢၼ်ၼႃႈၵေႃႈသွင်သမ်ႉ ၶႄႇၵႆႉၵိၼ်လဝ်ႈမဝ်း ၵႆႉၵဝ်းၽူႈယိင်းလိင်းလၢႆ ၶၢႆႉၵႂၢမ်း လႄႇလၢႆႁိူၼ်း လူလၢႆႁိူၼ်း။ ၶမ်းဢိူဝ်ႈၵေႃႈသမ်ႉၼႆၼေႃႈ ပီႈတေလၢတ်ႈၵႂႃႇ ဢမ်ႇၼၼ်ၵေႃႈၼေႃႈ ႁဵတ်းၵိၼ်ၶူႈလီ သေပိၼ်ႁၢင်ႈ သဵၼ်ႈတၢင်းပိူင်ပႆၸႂ်ႈၼႆလႄႈ ၸၢႆးၶႂ်ႈထၢမ်တွင်းတူၺ်း ဢၵျၢင်ႉဢၵျေႇဢွၼ်ႇ ၶမ်းလဵၵ်းသႅင်ၼႃႇ။ ဢေႃႈ ႁၢင်ႈၶမ်းၼွင်ႉဢိူၺ်း ပီႈမႆႈဢုၵ်ႉဢဝ် ၶူဝ်းၼွင်ႉၵဝ်ႇၵဝ်ႇၼႆၵေႃႈ ၸၢႆးပီႈတေသမ်ႉႁႃၸိုဝ်ႈငိုၼ်းဢွၼ် သေသိုဝ်ႉသုပ်းပၼ် ၼေႃႈ ႁၢင်ႈၶမ်း ယႃႇပေၸိၵူဝ်တၼ်းၼႃႇပီႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇဢူဝ်ႇ ပီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇထွမ်ႇယိၼ်း သိုပ်ႇသျႄး တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းၼဵၵ်းတိတ်းတၢမ်း ယူႇတၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈဢေႃႈၼေႃႈ။ တီႈမီးမၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယူႇတီႈႁၢင်ၽၢင် တီႈၾဵတ်ႉပုၵ်ႉ တႆးထႆး တႆးထႆး 198 ၵေႃႈယဝ်ႉ တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇၵေႃႈယဝ်ႉ ၸွမ်းၼဵၵ်းတိတ်းတၢမ်းၵၼ်ဝႆႉ ယႂ်ႇယႂ်ႇၼမ်ၼမ်သေလႄႈ မၢၵ်ႇႁူဝ်ၸႂ် တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽေ သျႄးပၼ်လုၵ်ႈလၢင်းလုၵ်ႈလၢၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ပီႈၼွင်ႉႁဝ်းၶႃႈ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်း ၸၼေႇဝၼ်းသဝ် ၼင်ႇၼႆၵေႃႈ တၵ်းတေလႆႈထွမ်ႇယိၼ်း ၼမ်ႉၵႂၢမ်းတႆးပၢၼ်ၵဝ်ႇ မၢင်ဝၼ်းၵေႃႈ ပဵၼ်ၵႂၢမ်းလူင် ၵႂၢမ်းလွင်ႈ ၶူင်းလင်ႇၵႃႇၵပျႃႇ ဝေႃးႁႃႇရ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ပီႈၸေႈပၢႆးမွၼ်း လွင်ႈၶိူဝ်းတႆးႁဝ်း ၸွမ်းၵၼ်သေလႄႈ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ပေႃးပဵၼ်ဝၼ်းၽိတ်းၼင်ႇၼႆၵေႃႈ လႆႈဢဝ်သဵင်ၵွင်ႈသဵင်မွင်း လွမ်မုၼ်တူၼ်ၸႂ်ပၼ်ပႃး။ ဝၼ်းၽိတ်းၼင်ႇၼႆ မိူဝ်ႈၼႆႉၵေႃႈ လႆႈဢဝ် လၢႆးႁႆႇၵွင်မွင်းတႆးႁဝ်း တၢင်းမႄႈႁွင်ႈသွၼ် ပျႃးၼႄပၼ်ၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ သျႄးပၼ်ၼမ်ၼမ်သေၵမ်းၶႃႈ။ ယဝ်ႉၵေႃႈ တေလႆႈႁူပ်ႉထူပ်းထိုၵ်ႇၺႃးၵၼ် ဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းၸၼေႇ ဝၼ်းသဝ် တီႈ 7 ၶႃႈ လိူၼ်ပီႈၼွင်ႉတႆးႁဝ်းၶႃႈ တီႈပဵၼ်လိူၼ်ၸဵင်မႂ်ႇ ၶိုၼ်ႈ 7 ၶမ်ႈ။ မိူဝ်ႈၼႆႉပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်းၶႃႈ။ လိူၼ်ၸဵင်ၵေႃႈ ပွင်ႇဝႃႈပဵၼ်လိူၼ်ႁူၺ်ႇတီႈ 1 ၶွင်ပီႈၼွင်ႉတႆးႁဝ်း တေငဝ်ႈၶဝ်ႈၼႂ်းသၵ်ႉၵရဵတ်ႈပီမႂ်ႇတႆး 2119 ၼီႈ။ ယဝ်ႉၵေႃႈ လိူၼ်ၸဵင် တေၵႂႃႇမႂ်ႇၶိုၼ်ႈမူၼ်း 15 ၶမ်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 15။ ဢလူဝ်ႇလူဝ်ႇ လိူၼ်ၸဵင် တေငဝ်ႈၶဝ်ႈၼႂ်းလိူၼ်ႁူၺ်ႇတီႈ 1 တေငဝ်ႈၶဝ်ႈပီမႂ်ႇတႆးမႃး ႁူပ်ႉထူပ်းၺႃး ဢႃႇၼႃႇဢဵၼ်ႁႅင်း ၼမ်ႉတွၼ်းၽွၼ်းလီ တၢင်းလႅတ်ႇလႄႈတၢင်းလိူၼ် မႃးၽဵင်ႇပဵင်းၵၼ်ၶႃႈ။ လိူၼ်ၽဵင်ႇပဵင်းၵၼ်ၵေႃႈ ပွင်ႇဝႃႈ မိူဝ်ႈၼႆႉ 7 ၶမ်ႈ ၼၼ်ႉၼႆႉ ပိူၼ်ႈႁွင်ႉဝႃႈ ဢႃႇၼႃႇၼမ်ႉတွၼ်းၽွၼ်းလီတၢင်းလိူၼ် လႅတ်ႇ ဢႃႇၼႃႇၼမ်ႉတွၼ်းၽွၼ်းလီၶွင်လႅတ်ႇ။ မိူဝ်ႈၼႆႉပဵၼ်လိူၼ်ၸဵင်မႂ်ႇ ၶိုၼ်ႈ 7 ၶမ်ႈ ဝၼ်းတီႈ 7 ၼၼ်ႉ ပိူၼ်ႈႁွင်ႉဝႃႈ ပဵၼ်ဝၼ်းတီႈမၼ်းၼၼ်ႉ ပိူၼ်ႈႁွင်ႉဝႃႈ ဢႃႇၼႃႇၶွင်လႅတ်ႇ ပီႈၼွင်ႉႁဝ်းၶႃႈၼေႃႈ။ မႃးၽဵင်ႇပဵင်းၵၼ် 7 လႄႈ 7 ၼင်ႇၵၼ် မႃးႁူပ်ႉထူပ်းၺႃးၵၼ်။ မိူဝ်ႈၽုၵ်ႈပဵၼ်လိူၼ်ၸဵင်မႂ်ႇ ၶိုၼ်ႈ 8 ၶမ်ႈ မိူဝ်ႈၽုၵ်ႈၵေႃႈပဵၼ်ဝၼ်းတီႈ 8 ထႅင်ႈ ဢႃႇၼႃႇလႅတ်ႇလႄႈလိူၼ် ၽဵင်ႇပဵင်းၵၼ်ၼင်ႇၼႆ ဢမ်ႇၸႂ်ႈလႆႈမီးၵူႈပီၵူႈဝူင်ႈၵူႈလိူၼ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တႃႇဝုၼ်ႇပုၼ်ႈၽွၼ်းႁဝ်းၶႃႈ ပဵၼ်ၵူၼ်းမူၼ်းပဵၼ်ႁၢင်ႈ မေႃယၢင်ႈမေႃပႆ ၵိူတ်ႇမႃးပဵၼ်လုၵ်ႈၵူၼ်းၽၢၼ် ၵူၼ်းမီးၵူၼ်းယွမ်ႈ ၵူၼ်းပီး ႁၢင်ႈလီႁၢင်ႈၸႃႉ မၼ်းတေပဵၼ်ၽွၼ်းလီၽွၼ်းၵျႃႉ တေႃႇတၢင်းၵေႃႉတီႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ်သေလႄႈ လႆႈၼပ်ႉယမ်ပုၵ်ႈၸေႃႇၵူဝ်းၵွႆႇ တိူင်ႇႁႃတၢင်းၶိုၼ်ႈယႂ်ႇမၢၵ်ႈမီးတူဝ်းတွၼ်း ပုၼ်ႈၽွၼ်းတၢင်းပဵၼ်ၵူၼ်းႁဝ်း ၼင်ႇႁိုဝ်တေလႅၵ်ႈလၢႆႈ တေလႆႈယုၵ်ႉယွင်ႈ ၵီႈလိတ်ႈတၢင်းပဵၼ်ယူႇ လီသေဢွၼ်တွၼ်းသေၵဝ်ႇ ၼင်ႇႁိုဝ်ၵၢမ်ႇၸႃႇတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း တေႁူပ်ႉထူပ်းတၢင်းသႃႇယႃႇသိူဝ်းၸႂ် ၼႃႈၵၢၼ်တီႈလီ ၼႃႈႁိူၼ်းတီႈလီ တၢင်းၶီၼင်ႇႁိုဝ်တေယၢၼ် တၢင်းၽၢၼ်ၼင်ႇႁိုဝ်တေၽၢတ်ႇ ၼမ်ႉယၢတ်ႇၽွၼ်းလီ ပႃႇရမီႇ တႃႇၼ သီႇလ ၽႃႇဝၼႃႇ တႃႇႁဝ်းလႆႈႁဵတ်းႁၢင်ႈသၢင်ႈပွင်မႃး သူးတွင်းတိူင်ႇမႃး ၸၢတ်ႈလႂ်ပၢၼ်လႂ် တေၸဵဝ်းလႆႈမျႃႉထွၵ်ႈမျွၵ်ႈပၼ်ႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လိူၼ်ၸဵင်မူၼ်းၼႆႉ ၸိူဝ်းၸႃႉလႆႈၽိတ်ႈပၢင်း ပုၵ်ႈၸေႃႇတီႈၼၢင်းၽိူၵ်ႇဢၢင်ႇၶဝ် မႃးၵူဝ်းၵွႆႇတႆႈ ဢဝ်တၢင်းသတ်ႉထႃႇ ဢဝ်တၢင်းၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ဢွၼ်ႁူဝ်ထူဝ်းတၢင်း လူင်းဢလၢင်းတၢင်းၽူဝ်တၢင်းမေး ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် လႆႈၵႂႃႇၽိတ်ႈပၢင်း ပုၵ်ႈၸေႃႇမႃး ၽႂ်ၸပ်းတဵၼ်းတႆႈ ႁႂ်ႈပီႈၼွင်ႉႁဝ်းၶႃႈ လႆႈယွၼ်းသူးတွင်းတိူင်ႇႁႃ တၢင်းယူႇလီၼႄႇ တၢင်းမၢၵ်ႈမီးၼႄႇ လွင်ႈၼႃႈၵၢၼ်ၼႄႇ လွင်ႈၼႃႈႁိူၼ်းၼႄႇ လွင်ႈတၢင်းႁႃၵိၼ်ႁႃယမ်ႉၼႄႇ လွင်ႈလုၵ်ႈလၢင်းလုၵ်ႈလၢၼ်ၼႄႇ ၸႃႉၸိူဝ်းၼႆႉ ၼင်ႇႁိုဝ်တေမီးတၢင်းၶိုၼ်ႈယႂ်ႇ ယဝ်ႉၵေႃႈ ႁႂ်ႈမီးတၢင်းမၼ်ႈၵိုမ်း ဢမ်ႇဝႃႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး လႆၸိုမ်းၶဝ်ႈမႃး ၵူႈၸဵင်ႇၵူႈၽၢႆႇ သီႇၼႃႈမိုၼ်းပႅတ်ႇၽၢႆႇ ပၢၼ်ပဵၼ်ၵူၼ်းႁဝ်း တႃႇတီႈတေ ဢႃႇၼႃႇဢဵၼ်ႁႅင်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇ ၶွင်လႅတ်ႇလႄႈလိူၼ် မၼ်းၸႂ်ႈႁူပ်ႉထူပ်းၺႃးၵၼ်ငၢႆႈငၢႆႈ။ ပေႃးၸိူင်ႉၼင်ႇၼၼ် ၽူႈလႂ်ၸဝ်ႈလႂ် ပႃးလႂ်ၵေႃႉလႂ်ၵူၼ်းလႂ် ဢမ်ႇတၼ်းလႆႈၽိတ်ႈပၢင်း ပုၵ်ႈၸေႃႇတီႈၼၢင်းၽိူၵ်ႇဢၢင်ႇၶဝ် မႃးၵူဝ်းၵွႆႇတႆႈ သူးတွင်းတိူင်ႇ ႁူပ်ႉထူပ်းၺႃး လိူၼ်ၸဵင်မူၼ်း လိူၼ်ၸဵင်မႂ်ႇၶိုၼ်ႈ 15 ၶမ်ႈ ဝၼ်းတီႈ 15 တၼင်းၼူၺ်ႇ ဝၼ်းတိတ်ႉတီႈ 15 ၼႆႉ လီသေလၢႆတၢင်ႇတႅၼ်းၼႃႇ။ ပေႃးၸိူင်ႉၼင်ႇၼၼ် လႆႈလိုဝ်ႈလႆႈၵိုတ်း ဝၼ်းသွင်ဝၼ်း သွင်သၢမ်ဝၼ်းၼႆႉ ယူႇယၢၼ်ၵႆၼႄႇ ၸႃႉၸိူဝ်းၼႆႉ ၼႅတ်ႈၽိတ်ႈပၢင်းမႃးဝႆႉ တႃႇတီႈတေလႆႈၽႆးၸပ်းတဵၼ်းတႆႈ ၼႂ်းဝၼ်းလိူၼ်ၸဵင်မူၼ်း တၼင်းၼူၺ်ႇ ဝၼ်းတိတ်ႉတီႈ 15 ၼၼ်ႉၶႃႈ။ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉတႄႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ၵွပ်ႈပိူဝ်ႈဝႃႈ ပေႃးပဵၼ်လိူၼ်ၸဵင် ဢမ်ႇဝႃႈၸဵင်မႂ်ႇၸဵင်လွင်ႈၵေႃႈယဝ်ႉ ပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် တီႈၸႃႉႁဵတ်းႁႅၵ်ႈႁူပ်ႉထူပ်းၺႃး ၼႂ်းလုၵ်ႈဝၼ်း ၵျႃႇသပတေးလႄႈၸၼေႇ ၸၼေႇလႄႈၵျႃႇသပတေး ၽတ်းလႄႈသဝ် သဝ်လႄႈၽတ်း ၶိူဝ်းတႆးႁဝ်းလႄႇၵၼ်ငိူင်ႉဝႄႈ ပေႃးပဵၼ်လိူၼ်ၸဵင် ၶႃႈႁဝ်းပဵၼ်ၵူၼ်းၵျႃႇသပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်းဢေႃႈ။ ၶႃႈႁဝ်းတေတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၸွင်ႇလႆႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၼင်ႇႁိုဝ်တၢင်းသုၵ်ႉသၵ်ႉယၢပ်ႇၵိၼ်း တုၵ်ႉၶတၢင်းၼွၵ်ႈ မဝ်ႇၵႃးတုၵ်ႉၶ ပႃးၼႂ်းမၢၵ်ႇႁူဝ်ၸႂ် တုၵ်ႉၶတူဝ် တုၵ်ႉၶၸႂ် တုၵ်ႉၶဢၼ်လႂ်တီႈႁဝ်းဢမ်ႇလူဝ်ႇ ပၢၼ်ပဵၼ်ၵူၼ်းႁဝ်း ၼင်ႇႁိုဝ်တေပဵၼ်ဢၵုသူဝ်ႇဢပျၢတ်ႈ တေမႃးသၢၼ်ၶတ်းပၼ်တၢင်းလီတၢင်းမျၢတ်ႈ တေမႃးႁႄႉၵင်ႈလွင်ႈပဵၼ်မင်ႇၵလႃႇ တႃႇႁဝ်းတေလႆႈႁူပ်ႉထူပ်းၺႃး တႃႇတီႈတေႁဵတ်းႁႂ်ႈတၢင်းၵဵဝ်ႇၸႃးႁဝ်းၼၼ်ႉ တေၶိုၼ်ႈယႂ်ႇတူဝ်းတွၼ်း တေလႆႈၸဵဝ်းဢွင်ႇ ႁဝ်းလူဝ်ႇလႆႈၽိတ်ႈပၢင်းဢဝ်သႅင်ၽႆးတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ထွင်ႇပိူင်ပၼ်ၵၢမ်ႇၸႃႇတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၵူၼ်းၵျႃႇတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေလႆႈတႆႈ ၼႂ်းလိူၼ်ၸဵင်မူၼ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၵမ်ႈၼမ်ၼမ်တႄႉ ၼႂ်းႁူဝ်ပၢၵ်ႇ 99 ပၢႆၼႆႉတႄႉ လိူၼ်မူၼ်းလိူၼ်လပ်း ပိူၼ်ႈဢမ်ႇၵၢတ်ႇဢမ်ႇၵျႃႉ ပိူၼ်ႈလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇမႃးၵူဝ်းၵွႆႇတႆႈယူႇတႃႇသေႇ။ 1 ပီ 365 ဝၼ်း လိူၼ်တင်း 12 ႁူၺ်ႇ လိူၼ်မူၼ်းတင်း 12 ႁူၺ်ႇ ပိူၼ်ႈလႆႈတႆႈတႃႇသေႇ၊ လိူၼ်လပ်းတင်း 12 ႁူၺ်ႇ ပိူၼ်ႈလႆႈတႆႈပႅတ်ႈယူႇတႃႇသေႇ။ ႁဵတ်းႁႂ်ႈပၢၼ်ပဵၼ်ၵူၼ်း ၸွင်ႇႁၼ်ၶႃႈ။ ပိူၼ်ႈၶိုၼ်ႈယႂ်ႇမၢၵ်ႈမီး တူဝ်တွၼ်းယဝ်ႉၵေႃႈ ဢူဝ်ႈ လႆႈၸႂ်ႉလႆႈၸၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ၶႂ်ႈၵႂႃႇလႆႈၵႂႃႇ ၶႂ်ႈတႄႇလႆႈတႄႇ ၶႂ်ႈလႄႇလႆႈလႄႇ ၶႂ်ႈပွင်ၵၢၼ်လီ ၵွင်းမူးၵုသူဝ်ႇ ၵေႃႈလႆႈမီးၽွင်းယၢမ်း တႃႇတီႈတေလႆႈႁဵတ်းႁၢင်ႈသၢင်ႈပွင်ၵုသူဝ်ႇ ႁဵတ်းဝႆႉထႃႈ ၸၢတ်ႈၼႆႉၸၢတ်ႈၼႃႈ ၼင်ႇႁိုဝ်တေလႆႈၸႂ်ႉၸၢမ်ႇ ႁပ်ႉၶၢမ်ႇၽွၼ်းလီ။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီၶႃႈ။ ၸိူဝ်းၸႃႉမီးပၵ်းပိူင်ယိူင်းမၢႆ ဢဵၼ်းဢၢၼ်းတီႈတေတႆႈ လိူၼ်မူၼ်းတင်း 12 ႁူၺ်ႇၼႆၵေႃႈ လိူၼ်ၸဵင်တေမူၼ်း တၼင်းၼူၺ်ႇ ဝၼ်းတိတ်ႉတီႈ 15 ၼႆယဝ်ႉၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉတႄႉ ၵွပ်ႈပိူဝ်ႈဝႃႈ ပဵၼ်ဝၼ်းပႅတ်ႉၼႆလႄႈ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၶွင်သုင်သွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ ဢမ်ႇၸႂ်ႈလွင်ႈလၢတ်ႈလဵၼ်ႈလၢတ်ႈလၢႆ ႁေႃးလဵၼ်ႈႁေႃးလၢႆ ဢမ်ႇၸႂ်ႈလွင်ႈၵႃႉၶၢႆ မိူၼ်ၼင်ႇၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ်ယႃႈယႃသမ်ႉ ၶႂ်ႈၶျႃႉတမ်းပိုတ်ႇပိုတ်ႇပိုတ်ႇ လဵၼ်ႈသဵတ်ႈၸိူဝ်ႉၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈ။ ၶွင်မီးၵႃႇထႃႇ ၶွင်မီးဢႃႇၸရိယႃႇ ၵၢၼ်ၵိၵ်ႈၵဵၼ်ႇလႅမ်ႈတဵၼ်း ႁဵတ်းပဵၼ်လႅမ်ႈတဵၼ်းဢွၵ်ႇမႃး မၼ်းဢမ်ႇၸႂ်ႈငၢႆႈငၢႆႈ။ တေလႆႈၼပ်ႉတွၵ်ႇတူၺ်းလိူၼ်လႃႇဝႃႈ ဝၼ်းလႂ်ထုၼ်းၼေႃႈ လိူၼ်မႂ်ႇဝၼ်းလႂ်လီၼေႃႈ တႃႇတီႈတေလူင်းဢၢင်းလႆႈ။ ဢွၼ်တၢင်းတီႈတေလူင်းဢၢင်းၵေႃႈ တေလႆႈၶတ်းၸႂ်ၵျိူဝ်းၸႃး ၶတ်းသီ ဢၢပ်ႇပႅတ်ႈ လွႆးပႅတ်ႈ ၵႃႇယ ဝၸီႇ မၼေႃးၵၢမ်ႇ ႁႂ်ႈမၼ်းမူတ်းသႂ်ၸႂ် ႁႂ်ႈမၼ်းၸႅတ်ႈၸၢင်ႇသေလႄႈ ၸင်ႇၵွႆႈၽိတ်ႈပၢင်းဢဝ်တၢင်းလႅင်းပၢင်ႇ တီႈပဵၼ်မင်ႇၵလႃႇလီ လူင်းဢၢင်းသႂ်ႇၼႂ်းၸေႇသႃႇ ၵိၵ်ႈၵဵၼ်မႃးပဵၼ်သႆႈတဵၼ်း ၸင်ႇၵွႆႈၵိၵ်ႈၵဵၼ်သႂ်ႇတီႈလႅမ်ႈတဵၼ်းသေလႄႈ ၵျုၵ်ႉမုၼ်းပဝ်ႇၶႃႇထႃႇ သၢင်ႈၸႂ်ပၼ်ယဝ်ႉ ၸင်ႇၵွႆႈၽိတ်ႈပၢင်းၵႂႃႇဝႆႉပၼ်။ ၸိူဝ်းၸႃႉလႆႈမွၵ်ႇလၢတ်ႈယူႇၵူႈဝၼ်းဝႃႈ ၸႄႈတွၼ်ႈၼၼ်ႉ ဢိူင်ႇၼၼ်ႉ တူင်ႇဝဵင်းၼၼ်ႉ မိူင်းတႆးမိူင်းထႆး ပုၵ်ႈၸေႃႇလႆႈတီႈလႂ် ၼၼ်ႉၼေႃႈ။ ပေႃးပဵၼ်ၸေႇတၼႃႇ ၵၢၼ်ၵႃႉၵၢၼ်ၶၢႆ လူဝ်ႇလူဝ်ႇ မီးၵူႈဝၼ်း ဝၵ်ႉဝၵ်ႉဝိူဝ်းဝိူဝ်း ၸိူဝ်းလဵၼ်ႈၼင်ႇႁိုဝ်ၵေႃႈလႆႈ ၶႂ်ႈၶျႃႉတမ်းပိုတ်ႇပိုတ်ႇပိုတ်ႇလဵၼ်ႈၵေႃႈလႆႈ ၼၼ်ႉမၼ်းပဵၼ်ၶွင်ၵႃႉၶွင်ၶၢႆ ပဵၼ်ၶူဝ်းၵုၼ်ႇ။ ၵူၺ်းၼႃႇဝႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်သုင်သွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ။ ႁဝ်းၶႃႈပုၵ်ႈၸေႃႇၵူဝ်းၵွႆႇ တဵၼ်းၼိုင်ႈၸုမ်ႇၵေႃႈ တေလႆႈသွင်လႅမ်ႈ လႅမ်ႈၼိုင်ႈၵေႃႈ ယႂ်ႇမၼ်းတၢၼ်ႇၶႅၼ်လုၵ်ႈဢွၼ်ႇ တိုၵ်ႉၵိူတ်ႇမႂ်ႇၼႄႇ ပီႈၼွင်ႉႁဝ်းၶႃႈ။ ၶႃႈႁဝ်းလႆႈဢဝ်ၸေႈၽိူၵ်ႇၸေႈမၢၼ်ႇႁေႃႇဝႆႉ ၸေႈလိူင်ၸေႈမၢၼ်ႇႁေႃႇဝႆႉ ၼိုင်ႈၵူပ်ႉၵူႈၼိုင်ႈၸုမ်ႇၵေႃႈ တေလႆႈသွင်လႅမ်ႈ။ သွင်လႅမ်ႈ ႁဝ်းပုၵ်ႈၸေႃႇဢဝ်ၵုင်ႇဢဝ်မုၼ် ၽိတ်ႈပၢင်းမႃးတႆႈ တီႈႁိူၼ်းတီႈယေးၶွင်ႁဝ်း ၼင်ႇႁိုဝ် ၵႃႇယ ဝၸီႇ မၼေႃးၵၢမ်ႇ တင်းၽူဝ်တင်းမေး တင်းလုၵ်ႈတင်းလၢင်း ဢုၵ်ႉၸႃႇပိၵ်ႉၸေး ႁိူၼ်းယေး တီႈယူႇတီႈၵိၼ်တီႈသဝ်း တင်းမၢၵ်ႈမီးၸီးပွႆးယေးႁဝ်း ၼႃႈၵၢၼ်ႁဝ်း တေႁိူင်းပိူင်းသႂ် မိူဝ်ႈလႂ်ၵေႃႈ ႁႂ်ႈႁဝ်းၽိတ်ႈပၢင်းမႃးပုၵ်ႈၸေႃႇ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ၼင်ႇႁိုဝ် ၵႃႇထႃႇတူဝ်တႅမ်ႈ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ တေလႆႈထွင်ႇပိူင်းပၼ် ၽူႈလႆႈတႅမ်ႈၼႃႇမၸိုဝ်ႈသဵင် သႂ်ႇတီႈလႅမ်ႈတဵၼ်းသေလႄႈ မၼေႃးၵၢမ်ႇၶွင်ၵူၼ်းၵေႃႉၼၼ်ႉ ၼင်ႇႁိုဝ်တေႁိူင်းပိူင်းသႂ် ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ သိၼ် သမႃႇထိ ပိင်ႇၺႃႇ ၶႅမ်ႉလီၼႃႇ ပၢၼ်ပဵၼ်ၵူၼ်း မၼ်းဝူၼ်ႉလႆႈတၢင်းတီႈလီ ႁဵတ်းလႆႈတၢင်းတီႈလီလူး။ မၼ်းပၼ်တၢင်းၶီတေႃႇၽႂ် ၶမ်ႈၼႂ် ဢမ်ႇလႆႈပေႉၵိၼ်လုၵ်ႈၵိၼ်မေး ဢမ်ႇလႆႈပေႉၵိၼ်လုၵ်ႈၵိၼ်ၽူဝ် ဢမ်ႇလႆႈႁုပ်ႈသိမ်းဢဝ်ငိုၼ်းၶမ်း ပၢႆႈပႅတ်ႈၽူဝ် ပၢႆႈပႅတ်ႈမေးတေႃႇၵၼ်။ မၼ်းပဵၼ်ပုၼ်ႈၽွၼ်းလီၶႃႈ။ တုၵ်ႉၶႁူမ်ႈ ၶီမီးႁူမ်ႈၸမ်ႉ လႆႈႁပ်ႉၶၢမ်ႇဢဝ်ၽွၼ်းလီၸွမ်းၵၼ် ထိုင်လႆႈၶိုင်ပွင် ဢွၵ်ႇမႃးပၼ်ပီႈၼွင်ႉတႆးႁဝ်းၶႃႈ။ ပေႃးၸေႇတၼႃႇပဵၼ်ၵၢၼ်ၵႃႉၵၢၼ်ၶၢႆတႄႉ တူၺ်းဢဝ်ၶႃႈလႃႈ မိူဝ်းလႃႈ တႆးလႃႈ မိူဝ်းတၢင်ႇၽိူၼ်မႃး 1000 လႄႈ 2000 လႄႈ 5000 လႄႈ ၼိုင်ႈသွင်လႄႈ 100,000 လႄႈ ၶဝ်တေတႆႈပၼ်မႃး ႁႂ်ႈမၼ်းၶိတ်းတၢင်းတူႉတၢၵ်ႇငၢႆႈ တၢႆၵႂႃႇပႅတ်ႈၵမ်းလဵဝ်ၵေႃႈလႆႈ။ ဢၼ်ၼၼ်ႉမၼ်းပဵၼ်ထႅင်ႈသဵၼ်ႈသၢႆမၢႆတၢင်းၼိုင်ႈ။ ယဝ်ႉၵေႃႈ တႃႇတီႈတေႁဵတ်းၵၼ် ၶၢမ်ႈဝူတ်ႈၶၢမ်ႈၵၢမ်ႇ တၢင်းတီႈဢမ်ႇလီတေႃႇၵၼ်သေလႄႈ ၵဝ်ႁဵတ်းႁင်းမႂ်း မႂ်းႁဵတ်းႁင်းၵဝ် ၵဝ်လိုပ်ႈႁင်းမႂ်း မႂ်းလိုပ်ႈႁင်းၵဝ် ၵႂႃႇၵႂႃႇမႃးမႃးယူႇၸိူဝ်းၼၼ်ႉၼႃႇ မၼ်းၵေႃႈယုပ်ႈယွမ်းတင်းသွင်ပႃႈသွင်ၽၢႆႇ။ မိူၼ်ၼင်ႇၸိူဝ်းၸႃႉ ပိူၼ်ႈမီးမၢၵ်ႇႁူဝ်ၸႂ် ပွင်ႇၸႅင်ႈလႅင်းၼႂ်းၵၢၼ်သႃႇသၼႃႇ ၸွင်ႇႁၼ်ၶႃႈ။ ဝၢၼ်ႈမိူင်းပိူၼ်ႈ ပိူၼ်ႈပဵၼ်လၵ်းသမ်ႇမႃႇၶဵၼ်လဵၵ်းၼေႃႈ၊ ပိူၼ်ႈမေႃၶဵၼ်လဵၵ်း ပိူၼ်ႈၸုပ်ႇဢဝ်ၼႂ်းတႂ်ႈလိၼ်ပုၼ်ႉ ဢဝ်မႃးႁဵတ်းပဵၼ်လဵၵ်း ႁဵတ်းပဵၼ်ၵွင်ႈပဵၼ်ၵၢင်ႇလၢၵ်ႈၼၢၵ်ႈသေလႄႈ ဢဝ်ၵႂႃႇၶၢႆတၢင်ႇဝၢၼ်ႈတၢင်ႇမိူင်း သေႃႉသူၼ်းပၼ်ၽူႈဢၼ်ႁူဝ်ထူဝ်းတၢင်းဝၢၼ်ႈမိူင်း တီႈမီးတၢင်းမိူၵ်ႈလိူင်ႇ ၶႂ်ႈပဵၼ်ၶုၼ် ၼင်ႇႁိုဝ်ၵူၼ်းတၢင်ႇၵေႃႉတေလႆႈပဵၼ်ၶႃႈ။ မၼ်းပဵၼ်ၼင်ႇၼႆလူး။ သေႃႉသူၼ်းဢဝ်လၢၵ်ႈၼၢၵ်ႈ သႂ်ႇၼႂ်းမိုဝ်းသေလႄႈ ႁႅမ်ၵၼ်ၵူႈမိူဝ်ႈၵူႈဝၼ်း ၸႃႉၸိူဝ်းၼႆႉလူး ႁဝ်းၵေႃႈႁၼ်ယူႇ။ ၵူၺ်းၼႃႇဝႃႈ ၵမ်ႈၼမ်ၼမ် ပီႈၼွင်ႉတႆးႁဝ်းၶႃႈတႄႉ မိူဝ်ႈလဵဝ် ပွင်ႇၸႅင်ႈလႅင်းလီယဝ်ႉဝႃႈ ၵၢၼ်တီႈတေႁႅမ်ၵႂႃႇႁႅမ်မႃး ငႅၼ်းၵၼ်ၵႂႃႇငႅၼ်းၵၼ်မႃး မၼ်းပဵၼ်ပုၼ်ႈၽွၼ်းလီၶႃႈ။ မၼ်းမူၺ်ႉ မၼ်းလူႉ မၼ်းသုမ်း တင်းသွင်ၽၢႆႇသွင်ၽၢႆႇ။ ႁဵတ်းႁႂ်ႈပေႃႈမႄႈမိူင်းတႆး ၽၢၼ်လုၵ်ႈလၢၼ်တႆး၊ လုၵ်ႈလၢၼ်တႆး ၽၢၼ်ပေႃႈၽၢၼ်မႄႈမိူင်းတႆး။ ပၢႆႇဢမ်ႇပေႃးၸိူဝ်ႉၸၢတ်ႈ ပီႈၼွင်ႉတႆး မီးတၢင်းၶတ်းၸႂ်ၵႂႃႇ ႁႃငိုၼ်းႁႃၶမ်း တၢင်ႇဝၢၼ်ႈတၢင်ႇမိူင်း ၶၢမ်ႇတုၵ်ႉၶ ၶၢမ်ႇယၢပ်ႇၵိၼ်း ၶၢမ်ႇပိူၼ်ႈထၢင်ႇလဵၵ်ႉထိူမ်လူင် ယူႇၵူႈၶမ်ႈၵူႈၼႂ်။ ဢူဝ်း ဢဵၼ်းဢၢၼ်းတီႈတေမႃးႁဵတ်းႁိူၼ်းႁဵတ်းယေး သိုဝ်ႉဢုတ်ႉၸႃႇပိၵ်ႉၸေး ႁႆႈၼႃးဝႆႉပၼ်ပေႃႈမႄႈ သမ်ႉၵႂႃႇၺႃးသႂ်ႇၽေးမၢၵ်ႇပုမ်မၢၵ်ႇပွမ်း ၽဝ်ႁိူၼ်းၽဝ်ယေး ၽဝ်ႁႆႈၽဝ်ၼႃး ၽဝ်ပႃးၽႅဝ်ၼႂ်းဝဵင်းၼႂ်းဝၢၼ်ႈၼၼ်ႉၼေႃႈ။ မၼ်းပဵၼ်ၼင်ႇၼႆ ႁဵတ်းႁႂ်ႈပီႈၼွင်ႉတႆးႁဝ်းၵေႃႈ ဢမ်ႇၶႂ်ႈယူႇတီႈဢၼ်ၼႆႉ။ ပီႈၼွင်ႉႁဝ်းၶႃႈ တီႈမၼ်းမီးတၢင်းၶီတၢင်းလိူတ်ႇတၢင်းမႆႈ ပေႃးၸိူင်ႉၼင်ႇၼၼ်ၵေႃႈ ၸေႇတၼႃႇႁဝ်းၶႃႈ သၢႆၶၢဝ်ပေႃႈၸေးလေးပၢၼ်ၵဝ်ႇ ဢမ်ႇၸႂ်ႈသၢႆယႃႉတဝ်ၵဝ်ႇ တႃႇတီႈတေမႃးၶၢမ်ႇဝုတ်ႈၶၢမ်ႇၵၢမ်ႇ တႃႇတီႈတေလႆႈမႃးသမ်ႇၵျႂႃႇ တေႃႇၸဝ်ႈလႂ်ပႃးလႂ်ၶႃႈ ၵၼ်ႇတေႃႇတေႃႇ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ၵူႈၸဝ်ႈၵူႈပႃးၶႃႈဢေႃႈၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ တီႈလႆႈၵႂႃႇၽိတ်ႈပၢင်းပုၵ်ႈၸေႃႇမႃးဝႆႉ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ပီႈၼွင်ႉႁဝ်းၶႃႈၼေႃႈ။ တီႈတေၵူဝ်းၵွႆႇၾႆးၸပ်းတဵၼ်းတႆႈလႆႈၼၼ်ႉ မီးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 8၊ ဝၼ်းတၼင်းလႃႇ ဝၼ်းၸၼ်တီႈ 9၊ ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 10 တေပဵၼ်လိူၼ်ၸဵင်မႂ်ႇ ၶိုၼ်း 8 ၶမ်ႈ ၶိုၼ်း 9 ၶမ်ႈ ၶိုၼ်း 10 ၶမ်ႈ ၸမ်ၸမ်ၼႆၶႃႈ။ ဢဝ်လႅမ်ႈၸေႈၽိူၵ်ႇသထေးယူႇႁိူၼ်း ၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း တႆႈလွင်ႈၼႃႈၵၢၼ်ၼႃႈငၢၼ်းၼႄႇ တႆႈလွင်ႈၼႃႈႁိူၼ်းတႃယေးၼႄႇ တႆႈလွင်ႈတၢင်းႁၵ်ႉတၢင်းပႅင်း တၢင်းၽူဝ်တၢင်းမေးၼႄႇ ဢုတ်ႉၸႃႇပိၵ်ႉၸေး တီႈႁဝ်းႁဵတ်းမႃးႁႃလႆႈ ၼင်ႇႁိုဝ်တေယူႇၸွမ်းႁဝ်း တေႃႇၸူဝ်ႈတေႃႇပၢၼ် တေႃႇပေႃးလုၵ်ႈလၢၼ်လႆႈမႃးသိုပ်ႇသၢၼ်တိုဝ်းၵမ်ဢဝ်ၵႂႃႇၼႃႈ ၵၢပ်ႈပၢၼ်ၵူၼ်းႁဝ်းၶႃႈ ၼင်ႇႁိုဝ်ႁဝ်းၶႃႈတေလႆႈပိုတ်ႇၽုၺ်ႇၵၢၵ်ႇသေႃးၽၵ်းတူသဵၼ်ႈတၢင်း တႃႇႁဝ်းယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ ဢမ်ႇမီးၽႂ်ၸွမ်းၶႂ်ႈႁုပ်ႈသိမ်းဢဝ်ၶိုၼ်း။ ဢလူဝ်းလူဝ်း မၼ်းပဵၼ်ပုၼ်ႈၽွၼ်းလီၼႃႇလူး။ ႁဝ်းၵေႃႈသူးတွင်းထိုင်တၢင်းၽူဝ်တၢင်းမေး မိူၼ်ၼင်ႇပီႈၼွင်ႉတၢင်းမႄႈလိမ်း မိူၼ်ၼင်ႇမႄႈလဵင်ႉတီႈယူႇတၢင်းလွႆသၵဵတ်း မိူၼ်ၼင်ႇၼွင်ႉယိင်းတီႈယူႇတၢင်းမေႃႇသၢင်ႇ မိူဝ်ႈပူၼ်ႉမႃး ဢလူဝ်းလူဝ်း ၽူဝ်ပိူၼ်ႈၼႆႉ ပိူၼ်ႈဢဝ်ငိုၼ်းယိုၼ်ႈပၼ်ၼႆႉ မိူၼ်ၼင်ႇၵၼ်တေႃႇတေႃႇလႃႈ မိူၼ်ဢဝ်လူႇပိုဝ်ႉပၼ်မႃၼႆႉ ပီႈၼွင်ႉႁဝ်းၶႃႈ။ ဢမ်ႇမီးတၢင်းဢၼ်ၼႃႇ ဢမ်ႇမီးတၢင်းၼပ်ႉယမ်တေႃႇၵၼ် ၽြႃးတြႃးသင်ႇၶႃႇ ဢမ်ႇႁူႉႁေဢိတ်းပေႃႈၸေးလေး။ ဢူဝ်း ၸဵမ်မိူဝ်ႈလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ယဝ်ႉ မိူဝ်ႈလဵဝ်ပိူၼ်ႈဝႆႈၽြႃး ပိူၼ်ႈၵဵဝ်ႇၸႃးႁၵ်ႉလုၵ်ႈႁၵ်ႉမေး ပေႃႈၸေးလေး ၸူမ်းသိူဝ်းၼႃႇ။ မိူဝ်ႈပူၼ်ႉမႃး ဢဝ်ငိုၼ်းၶမ်းသိုဝ်ႉဢဝ်တၢၼ်ႇလႂ် ႁၵ်ႉပႅင်းမၼ်းတၢၼ်ႇလႂ် မၼ်းမဵတ်ႉတႃႇဢီးလူတေႃႇႁဝ်းၼၼ်ႉလူး ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေမီးတၢင်းမဵတ်ႉတႃႇဢီးလူတေႃႇၵၼ်ၼၼ်ႉ ငိုၼ်းၶမ်းမၼ်းသိုဝ်ႉဢမ်ႇလႆႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ တၢင်းမဵတ်ႉတႃႇတြႃး သဵတ်ႈၸႃႇတြႃး တၢင်းၵဵဝ်ႇၸႃး တီႈႁဝ်းတေလႆႈၵႄႈလိတ်ႈၵႄႈၶႆ မူၼ်ႉမႄးပၢၼ်ၵူၼ်းၼၼ်ႉ မူၼ်ႉမႄးတီႈမၼ်းႁၼ်တူဝ် ပဵၼ်ၼင်ႇႁိုဝ်လႃႇ ၵေႃႈမူၼ်ႉမႄးတီႈဢၵျၢင်ႉ ဢဝ်ဢၵျၢင်ႉယွၵ်ႇၼႄႇ ၸႃႉၸိူဝ်းၼႆႉ မူၼ်ႉမႄးတီႈဢၵျၢင်ႉႁဝ်း။ မူၼ်ႉမႄးတီႈဢမ်ႇႁၼ်တူဝ်ၵေႃႈ ၸိူဝ်းၸႃႉပဵၼ်ဝူတ်ႈၵၢမ်ႇၵဝ်ႇ ၵေႃႈလူဝ်ႇမီးတၢင်းၵျၢမ်ႇမႃႇၶတ်းၸႂ် ဝၼ်းသိၼ်ဝၼ်းၽြႃး ၵဵဝ်ႇၸႃး တႃႇတီႈတေလႆႈသၢင်ႈတႃႇၼပႃႇရမီႇၼႄႇ မၵ်းမၼ်ႈမၼ်ႈၵိုမ်းယူႇၼႂ်းၶေႃႈပိၼ်ႇၸသီႇလႁႃႈပႃးၼႄႇ။ တၢင်းၵဵဝ်ႇၸႃးႁဝ်း တီႈႁဝ်းၼပ်ႉယမ်ပုၵ်ႈၸေႃႇၵူဝ်းၵွႆႇၼၼ်ႉ မၼ်းပွင်ႇၸႅင်ႈလႅင်းလီ ၼႂ်းပရိယတ်ႉတိသႃႇသၼႃႇ။ ႁဝ်းၸႂ်ႉပိင်ႇၺႃႇၺၢၼ်ႇႁဝ်း ၼပ်ႉယမ်ၵူဝ်းၵွႆႇ ၵမ်းၼၼ်ႉ ႁဝ်းၵေႃႈဢဝ်မႃးယူႇၼႂ်းၵႄႈၵၢင်ပတိပတ်ႉတိသႃႇသၼႃႇ တီႈႁဝ်းၵျၢင်ႉလီၵမ်လီၼႆႉ မၼ်းၸိုဝ်ႈၸႂ်ႈတေႃႇၵၢမ်ႇၸတႃႇဝႃႇသၼႃႇတူဝ်ႁဝ်းလႄႈ လုၵ်ႈလၢင်းႁဝ်း တၢင်းၽူဝ်တၢင်းမေး တၢင်းပဵၼ်ယူႇၶွင်ႁဝ်းၼၼ်ႉၼေႃႈ။ မွင်ၵေႃႉဢမ်ႇပွင်ႇၸႂ် လႅၼ်ႈၵႂႃႇၺႃးသၢႆတီႈပိူၼ်ႈၵိၼ်လိပ်းၵိၼ်ၶႅဝ်း တီႈပိူၼ်ႈမၢပ်ႇမႂ်ဢဝ်ၵၼ် ႁႂ်ႈလႆႈလူႉလႆႈသုမ်း ၸႃႉၸိူဝ်းၼႆႉ မၼ်းၵေႃႈမိူၼ်ၼင်ႇမၢၵ်ႇမေႃႇထၢဝ်ႇၶႃႈ။ ၵႂၢမ်းပူႇႁဝ်းၼၢႆးႁဝ်း ၵႂၢမ်းၵူၼ်းထဝ်ႈ ပိူၼ်ႈၵေႃႈဝႃႈ ၶိုၼ်ႈထိုင်ၽႃႉ ၶျႃႉထိုင်ပုၵ်ႉၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ သထေးၸူဝ်ႈၽႃႉမႅပ်ႇၼၼ်ႉၼေႃႈ ပီႈၼွင်ႉႁဝ်းၶႃႈ မၼ်းပဵၼ်ၼင်ႇၼႆ။ ၵူၺ်းၼႃႇ သၢႆႁဝ်းၶႃႈ ပေႃႈၸေးလေးပၢၼ်ၵဝ်ႇၼႆႉ မွင်ၵေႃႉၵေႃႈ တေလႆႈၶိုၼ်ႈယႂ်ႇထိုင်ဢိတ်းၼိုင်ႈ။ ၵူၺ်းၼႃႇဝႃႈ ၶိုၼ်ႈယႂ်ႇၵႂႃႇယဝ်ႉၵေႃႈ မီးတၢင်းသႃႇယႃႇသိူဝ်းၸႂ်၊ မွင်ၵေႃႉၵေႃႈ ၶိုၼ်ႈယႂ်ႇၽႂ်း ၵွပ်ႈပိူဝ်ႈဢလၢင်းၵုသူဝ်ႇၵဝ်ႇ ၶွင်ပိူၼ်ႈမီးၼမ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵၼ်တေႃႇတေႃႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ် ဢမ်ႇလႆႈသမ်ႇ ဢမ်ႇလႆႈၵျႂႃႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ လိူဝ်သေပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ လီငိူင်ႉဝႄႈယဝ်ႉမဝ်ႇၵႃႈ။ မိူဝ်ႈၼႆႉပဵၼ်ဝၼ်းၵဝ်ႈၵွင်ပႃး ပိူၼ်ႈလီမီးမႃႇသႃႇ ပၢင်သွမ်းၽင်ၽီၽဝ်ၽီ ဢမ်ႇလီႁဵတ်းၺႃးဝၼ်းၵဝ်ႈၵွင် တၢင်းတီႈဢမ်ႇလီတူၵ်းသႂ်ႇတီႈၼႃး ဢမ်ႇလီတေၸႃႉၵဵဝ်ႇၸႃႉ ႁႅၵ်ႇထႆၼႃး သွမ်ႈၼႃး သွင်ၼမ်ႉၼႃး ထွင်ၼမ်ႉၼႃး မိူဝ်ႈၼႆႉ ဢမ်ႇပႆႇလီႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုတ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈဢေႃႈ။ မၼ်းမူၺ်ႉလွင်ႈၸဝ်ႈမိူင်း ဢမ်ႇလီတေၸႃႉလႅၵ်ႈလၢႆႈဢႃႇၼႃႇ ဢၢပ်ႈဢႃႇၼႃႇ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၵူၼ်းၵေႃႉၼၼ်ႉ လႆႈမႃးပဵၼ်ၽူႈဢွၼ်ႁူဝ်ထူဝ်းတၢင်း ပဵၼ်ၽူႈၶႄႇၽူႈၵၢင်ႉ ဢုၵ်ႉၵထ မၼ်းတေဢဝ်ၼႃႈဝၢၼ်ႈၼႃႈမူႇ မုၵ်ႉၸုမ်းယုပ်ႈယွမ်း ဢမ်ႇပဵၼ်ပုၼ်ႈၽွၼ်းလီၼေႃႈ။ လီငိူင်ႉဝႄႈမိူဝ်ႈၼႆႉဢေႃႈ။ ၽီၵိၼ်ၵႂၢႆးၶႃႈ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းမႁႃႇသရေႃးၵ ႁဵတ်းႁႅၵ်ႈလွင်ႈလႂ်ၵေႃႈယဝ်ႉ ပေႃးဢမ်ႇလူႉႁၢႆတၢႆပႅတ်ႈၵၼ်ၵေႃႈ တေၸပ်းယေႃးၵႃႇၶၢၼ်ၸႂ် မီးတၢင်းၶၢၼ်ၸႂ် ၼၼ်ႉၼေႃႈ ဢမ်ႇလီႁဵတ်းၶႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈဢမ်ႇမႅတ်ႈဢမ်ႇမၢၼ် ဢမ်ႇလီတေၸႃႉလူင်းၼႃႈၵၢၼ်မႂ်ႇပႃး ၼႂ်းဝၼ်းၸၼေႇ ဝၼ်းသဝ် တီႈ 7 ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ တင်းမိူင်းတႆးလႄႈမိူင်းထႆးၵေႃႈယဝ်ႉၶႃႈ တႃႇႁဝ်းတေလႆႈၽိတ်ႈပၢင်းပုၵ်ႈၸေႃႇၵူဝ်းၵွႆႇၶွင်တႄႉတႄႉမႃး တႆႈၶႅၼ်းတေႃႈႁႂ်ႈလႆႈၵႂႃႇပုၵ်ႈၸေႃႇၸွမ်းတီႈၶႃႈ လႆႈၽိတ်ႈမွၵ်ႇလၢတ်ႈပၼ် ၵူႈမိူဝ်ႈၵူႈဝၼ်း ၼႂ်းပီသႃႇသၼႃႇ 2567 ဝႃႇၼႆႉ မိူၼ်ၼင်ႇဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵွႆႇ ပေႃးပဵၼ်တီႈၵျွင်း ပုၵ်ႈၸေႃႇၵူဝ်းၵွႆႇလႆႈတီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၵမ်းလဵဝ်ၶႃႈ။ ၵျွင်းဝတ်ႉၽြႃးသိင်ၼၼ်ႉ ၵႄႈၵၢင်ပၢင်ဝၢင်းၵျွင်း တေမီးပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ တီႈႁဝ်းၶႃႈတေလႆႈၵူမ်ႈၵွမ်းၼွမ်းဝႆႈ ယူႇၼႃႈထမ်ႇမယုင်ႇဝိႁႃရ ၶွင်ၵျွင်းဝတ်ႉၽြႃးသိင်ၼၼ်ႉၶႃႈ။ ၵူမ်ႈၵွမ်းၼွမ်းဝႆႈသေလႄႈ ၵႂႃႇပုၵ်ႈၸေႃႇတီႈမႄႈပႃႈဝၼ်းၼႃးၼေႃႈ။ ၸပ်းၽၵ်းတူဝၢင်းၵျွင်းၼႆႉၵမ်းလဵဝ်ၶႃႈ။ ပေႃးတေၵႂႃႇၽႂ်မႃးၽႂ် ၵႂႃႇၼႅတ်ႈမႃးၼႅတ်ႈ ၵူၼ်းတေဢမ်ႇဢိတ်းဢမ်ႇၵိုၼ်း ၵူၼ်းၵႂႃႇယဝ်ႉ ႁဝ်းတေဢမ်ႇလႆႈတၵ်ႉလႃႈတူၵ်းလိုၼ်းတိုၼ်း တေလႆႈပုၵ်ႈၸေႃႇၵူဝ်းၵွႆႇ ၶွင်တႄႉတႄႉလႄႈ လႂ်ပၢတ်ႈလႂ်ၵေႃႈ ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇပုၵ်ႈၸေႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇလႄႈ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ၼၼ်ႉၶႃႈ။ လုၵ်းတၢင်းၼႂ်းသုတ်းၶႃႈ။ ပီႈၼွင်ႉတၢင်းလမ်းပုၼ်းၼေႃႈ ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်း ၼႂ်းဝၢင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼႆႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ဢမ်ႇၼၼ် ပီႈၼွင်ႉၸွမ်တွင်းၼေႃႈ တၢင်းလွႆတဝ်ႇၸႃႉၸိူဝ်းၼႆႉၶႃႈ တီႈၵျွင်းဝတ်ႉၽြႃးသီၸွမ်တွင်း ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼေႃႈ။ ဢမ်ႇၸႂ်ႈၶွင်ႁဝ်းၶႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် တၢင်းၸွမ်တွင်း တၢင်းလွႆတဝ်ႇ ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဢၼ်ၼႆႉၶႃႈ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႈ မႃးၼႂ်းဝဵင်းမႄႈၸႅမ်ႇၶႃႈ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ယူႇၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ယူႇၼႂ်းဝဵင်းၶုၼ်ယူမ်းၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ဝၢႆႇၼႃႈၶိုၼ်ႈၵုင်း တေယူႇၽၢႆႇသၢႆႉမိုဝ်းႁဝ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် ပုၵ်ႈၸေႃႇၵူဝ်းၵွႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ပုၵ်ႈၸေႃႇၵူဝ်းၵွႆႇ တီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ ႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်ၶွင်မႄႈထဝ်ႈယုင်ႇ ၵေႃႈလႆႈ ပီႈၼွင်ႉႁဝ်းၶႃႈ တီႈဝၢၼ်ႈမွၵ်ႇၸမ်ပေႇ။ ၵပ်းသိုပ်ႇတွင်ႈထၢမ် တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ် ၶိၼ်းၵၼ်ဢဝ်ၼေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ပီႈၼွင်ႉတၢင်းမိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်းၼေႃႈ ပုၵ်ႈၸေႃႇၵူဝ်းၵွႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉ ပီႈၼွင်ႉႁဝ်းၶႃႈ တွင်ႈထၢမ် တႃႇတီႈတေသိုဝ်ႉလူတ်ႉလႃးၵႃးၶီႇၵၼ် မိူၼ်ၼင်ႇၵူၼ်းဝၼ်းၸၼေႇ ဝၼ်းသဝ်ၼႆႉ လွင်ႈသီၵေႃႈပဵၼ်ၵိရိယႃႇ ဢယေးယႂ်ႇ တႃႇဝုၼ်ႇပုၼ်ႈၽွၼ်းပၢၼ်ပဵၼ်ၵူၼ်း မၼ်းၵေႃႈပဵၼ်ၵိရိယႃႇထႅင်ႈမဵဝ်းၼိုင်ႈ မီးတၢင်းဢယေးယႂ်ႇ တေႃႇတၢင်းပဵၼ်ယူႇ တေႃႇၵၢမ်ႇၸတႃႇ ဝႃႇသၼႃႇ တူဝ်ၽႂ်ၸႂ်မၼ်း ၼႂ်းၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ မိူၼ်ၼင်ႇၵူၼ်းဝၼ်းၸၼေႇ ဝၼ်းသဝ်ၼႆႉ တႃႇတီႈတေသိုဝ်ႉလူတ်ႉလႃးၵႃးၶီႇဝႃႈ တႃးသီႁိူၼ်းသီယေးဝႃႈ တႃႇတီႈတေသိုဝ်ႉထူင်ပႅၵ်ႉတိူၵ်ႈပႅၵ်ႉဝႃႈ ၼုင်ႈၶူဝ်းလဵင်း ႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းၸၼေႇ ဝၼ်းသဝ်ဝႃႈ ၸႃႉၸိူဝ်းၼႆႉ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်းသွင်ႇၸႂ်ႉ သီၶဵဝ်လႄႈ သီပိူၵ်ႇမၢၵ်ႇၸွၵ်း ၼင်ႇႁိုဝ် ဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထူင် တေႁွမ်ပွင်းၼမ်လိူင်ႇလႆႈ ပေႃးၼင်ႇၼႆတႄႉ လႄႉၵၼ်သုင်းသွင်ႇၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီလမ် သီၵမ်ႇထဝ်ႈ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၼေႃႈ လႄႉၵၼ်သုင်းသွင်ႇၸႂ်ႉ သီလႅင် သီၶွင်ႇ သီၶမ်း သီလိူင်ၶႃႈ။ ပေႃးပဵၼ်ၵူၼ်းဝၼ်းၸၼေႇ ဝၼ်းသဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းမႄႈတႅင် တၢင်းမႄႈလိမ်းၼႆႉၶႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ လႆႈတီႈလဵဝ်ၵူၺ်းၶႃႈ တီႈဝၢၼ်ႈၵျေႃႇလႄႇ တီႈႁိူၼ်းပေႃႈလဵင်ႉတွင် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄႇ ပူၼ်ႉၽႆးလႅင်ၽႅပ်ႉမႅပ်ႈၵႂႃႇ ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင်ၶိုၼ်ႈသုင်သုင် ယူႇၽၢႆႇၶႂႃမိုဝ်းၼၼ်ႉ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇၶွင်တႄႉတႄႉ လႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးပုၵ်ႈၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပီႈၼွင်ႉၶျႆးပရႃႇၵၢၼ် မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မီးဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢဝ်ႉၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄၼၼ်ႉၶႃႈ။ မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈဢေႃႈ တေၵႂႃႇၵႃႉၶၢႆၶူဝ်းၵုၼ်ႇဢေႃႈ တေၵႂႃႇၽုၺ်ႇသႅင်ႇ တေလႆႈႁဵတ်းၼင်ႇႁိုဝ်ၶႃႈ။ ၵူၼ်းၸၼေႇ သိုဝ်ႉၸူၵ်ႈသိုဝ်ႉလၢပ်ႈ ဝၼ်းႁႅင် တေပဵၼ်ပုၼ်ႈၽွၼ်းလီလႆႈၶႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇ ဝၼ်းသဝ်ၼႆလႄႈ လေႃႇမူၼ်ႈတူၼ်ၸႂ် ၼမ်ႉၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ်ၶႃႈ။ ပီႈၼွင်ႉမိူင်းသၢတ်ႇ ပီႈၼွင်ႉမိူင်းတူၼ် တုၵ်းယွၼ်းၵၼ်မႃး။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ထွမ်ႇလူၶမ်းလီမီးငဝ်း ၶမ်းလူၽင်သီ ၼင်ႇဢၼ်လီလႃႈ မဵတ်ႉငၢမ်းယွမ်း လႆႈလွင်ႈတွင်းဢွၼ်ၼမ်ႉယၢတ်ႇဢွၼ်ၵၼ်ဝႆႉဝၼ်းၼွၼ်း။ ပီႈဢိူၺ်း ၼႂ်းၼၼ်ႉၼႃႇ ၽဝ ဝိၼႃႇ ၽဝ တုၵ်ႉၶမႃးၸုင် မီးၽုင်လုၵ်ႈႁူပ်ႉႁၢင်ႈ ၼင်ႇဢမ်ႇၸၢင်ႈႁဵတ်းယၢင်ႈသူ ပီႈတီႈၼႆႈ ၶွင်ပိူဝ်ႈပဵၼ်ထႅင်ႈတၢင်း ၵၢမ်ႇပၢၼ်သွၼ်။ ၵၢမ်ႇပၢၼ်ဢွၼ် ယိင်းမႃးပီႈ တေသမ်ႉပၼ်လုၵ်ႈယိင်းပိူၼ်ႈထိင်း ပဵင်းဢဝ်သဵင်လူင် ၼွင်ႉတေဢုပမႃႇ ႁဵတ်းၼင်ႇပိူၼ်ႈၵႃႈလႄႈၵတ်း ၶၢတ်ႇယၢၼ်တီႈႁိူၼ်းတီႈယေး တီႈပိူၼ်ႈမိူဝ်းၵႂႃႇၶိုင် ပိူၼ်ႈၼွၼ်းငတ်းတူၺ်း။ သုမ်းယဝ်ႉ သုမ်းယဝ်ႉ ၵမ်းၼႆႉ သုမ်းၵႂႃႇၶဝ် လႆႈဢဝ်ပူၵ်းငိုၼ်းဢွၼ် သဵင်ၼွင်ႉယိင်း ယႃႇတူၵ်းႁၢႆ ၸိုင်ပီႈသလၢႆလႃႇ သူ သူၼေႃႈ။ ဢၢႆႈၵႅဝ်ႈဢၼ်ၼၼ်ႉၼႆႉ ၶဝ်ပဵၼ်ပၢၼ်သွၼ် ဢွၼ်ၼၼ်ႉၼႂ်းၽွႆး သွၼ်တူၺ်း တီႈၼႂ်းလုၵ်ႈယိင်း ပိူၼ်ႈထိင်းပႆထိုင်ၶွပ်ႈဝၼ်းလီ။ ၶီႈတီႈ ၶီႈတီႈသၢႆ ပီႈဢၼ်ဝႃႈၵမ်းၼႆႉ ႁဝ်းတေသွၼ်လႆႈၶူပ်းၼိဝ်ႉမိုဝ်း ဢွၼ်သွၼ်ၵမ်မိုဝ်းတူၺ်း။ ၵွပ်ႈပိူဝ်ႈပီႈၸဝ်ႈႁဵတ်းပဵၼ်မဵတ်ႉတႃႇမၢင်ၽၢၵ်ႇ မိူၼ်ၼင်ႇမွၵ်ႇၵၢပ်ႇ ၵွၼ်းမွၵ်ႇၵုမ်ႇဢမ်ႇလႆႈ မၼ်းမႆႈၸႂ်လိူဝ်ၵိင်ႇ ဝၼ်းၼၢင်းၵေႃႈလႄႈၵူၺ်း။ ႁဝ်းဝႃႈၼင်ႈသေယၵ်ႉတူၺ်းၵေႃႈပႆႇဢိမ်ႇ ၼွၼ်းလုၵ်ႉသေယၵ်ႉတူၺ်းၵေႃႈပႆႇဢိမ်ႇ ၵႅင်ႈတေလႆႈပဵၼ်တွၼ်ႈၸီႉၸိမ်ႇ လူင်ယိင်းလူင်ယိင်း ပိူၼ်ႈမၵ်းမၢႆလူင်သူၼႆႉ သူၼႆႉၼေႃႈ။ ပီႈဢိူၺ်း ၵၼ်ၼႃႇ လၢဝ်ယူႇၽႃႉတႅၵ်ႇ ၸတ်းသၢႆလႅတ်ႇ ၽတ်းဢဝ်လႄႈ လႄႈ ယွင်ႇသူၼႆႉ ပေႃးႁဵဝ်ႇ ၵႂၢင်ႈဢူၼ်ႈၵႂႃႇ ယွင်ႇ သၢင်ႈႁၢင်ႈလီၵေႃႈ ပဵၼ်ပီႈသၢင်ႈမႃးၼႃႇ ၵႅဝ်ႈမႃးသူၼႆႉ ႁွမ်ႁႅင်းပိူၼ်ႈ ဢဝ်ပီႈမၼ်းႁွမ်ႁဝ်း ႁွမ်ႁဝ်း ပီႈဢူၺ်းၼႆႉ ပီႈမၼ်းပဵၼ်ၵုသူဝ်ႇဢၼ်ၵၢမ်ႇ ပီႈဢူၺ်းဢမ်ႇၶၢမ်ႇၵႂၢမ်းၵူၼ်းမၼ်းလႆႈ မႆႈယူႇဝႃႈၼႆၵေႃႈ တူဝ်ၵၢမ်ႇလႆႈမီး ၵေႃႈၼမ်လွင်ႈတွင်းႁူတ်း မႅင်ႇႁဵတ်းယႃႇ သဝ်းတီႈလႂ်ၵေႃႈ ႁဝ်းႁူႉတႄႉ တေပိုတ်ႇၵွၼ်ႇႁူတ်းမႅၵ်ႇၵၢမ်ႇ ၼေႃႈ ၸၼေႇၼၢမ်ႇ တေထိုၵ်ႈႁဝ်းလဵၵ်ႉလုၼ်းၸိုၼ်ႈငိုၼ်းဝၢၼ် တေပိုတ်ႇသႂ်ႇလႄႈ တေပိုတ်ႇသႂ်ႇလႄႈၼေႃႈ ၸၢတ်ႈၼႆႉ ၸၢတ်ႈၼႆႉၼေႃႈ။ ၸူမ်းတႄႉတႄႉၶႃႈ ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈသျႄးပၼ်ပႃး ၵူႈမိူဝ်ႈၵူႈဝၼ်း ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽေ သျႄးပၼ်ၼမ်ၼမ်ၶႃႈ။ ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ ထွမ်ႇယိၼ်းၼမ်ၵႂၢမ်းတႆးပၢၼ်ၵဝ်ႇ မွင်ဝၼ်းၵေႃႈ ႁူမ်ႁွမ်းပွင်ပႃး ၵႂၢမ်းလူင်ၵႂၢမ်းလွင်ႈ ၶူင်းလင်ႇၵႃႇၵပ်းယႃႇ ၶွင်လီၶွင်မျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇဢေႃႈ သႅင်ၸိၼ်းၸႅင်ႇၸေး သုတ်ႉမႃးပိုတ်ႇၽူႈယူႇတီႈႁိူၼ်းမႄႈထဝ်ႈၵီႇထူဝ်ႇ ၽူးႁၢင်ဝၢၼ်ႈၵွင်းမႆႉႁႆး မိူဝ်ႈပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉပဵင်းလူင် လၵ်းတႅင်ႇၼေႃႈ။ ပီႈၼွင်ႉတၢင်းမုင်းပွၵ်ႉ သၼ်ယွမ်ႇသၢမ်ပူးၶႃႈဢေႃႈ မိူဝ်းတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပေႃးယူႇၼႂ်းဝဵင်းႁႅင်ၵေႃႈ မႃးတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းဝဵင်းႁႅင်ၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ၽိတ်ႈပၢင်းမိူဝ်းဝႆႉပၼ်ၸေႉၸုင်ႇယဝ်ႉၶႃႈ။ တႃႇတီႈတေလႆႈၽိတ်ႈပၢင်းပုၵ်ႈၸေႃႇၶွင်တႄႉတႄႉ မႃးၵုမ်ႇၵွမ်ႈၼွမ်းဝႆႈ ၽႂ်ၸပ်းတဵၼ်းတႆႈ ဢၵျူဝ်းၼမ်တွၼ်းၽွၼ်းလီ ႁဝ်းၶႃႈတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ တီႈႁဝ်းလႆႈယွၼ်းသူးတွင်းတိူင်းၼိုင်ႈပၢတ်ႈ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၶေႃႈဢထိထၢၼ်ႇ တေဢမ်ႇၽိတ်းပိူင်ႈႁိူင်းၵိူင်း မၢႆမီႈဝၢၼ်ႈမိူင်း တေဢမ်ႇႁိူင်းၵိူင်းၼႂ်း ပိၼ်ႇၸသီႇလႁႃႈပႃး တၢင်းၵျူဝ်းၸႃး သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တႃႇတီႈတေလႆႈၽိတ်ႈပၢင်းပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵႂၢႆႇတႆႈ ပုၵ်ႈၸေႃႇၵူဝ်းၵႂၢႆႇ လႆႈတီႈလဵဝ်ၵူၺ်းၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ ယူႇတီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ မီးၵႃႈၸၢၼ်ႈပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပုၵ်ႈၸေႃႇၵူဝ်းၵႂၢႆႇ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉပဵၼ်ၵူၼ်းဝၼ်းၸၼေႇ ဝၼ်းသဝ်ၶႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၼၼ်ႉ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႈတႃႇႁူးၵၢင်ၶိုၼ်း ပိူၼ်ႈႁွင်ႉဝႃႈ ယႃႇႁူးၼေႃႈ။ သိုဝ်ႉဝၼ်းပွၵ်ႈတႃႇႁူးၼၼ်ႉၼေႃႈ သိုဝ်ႉဢွၼ်တၢင်း 6 မူင်းၵၢင်ၼႂ်ၼႄႇ ဝၢႆး 6 မူင်းၵၢင်ၶမ်ႈၼႄႇ ၺႃးဝၼ်းပွၵ်ႈတႃႇႁူးၼၼ်ႉၶႃႈ ဝၼ်းပုတ်ႉၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းဝၼ်းၸၼေႇ ဝၼ်းသဝ် လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းၸၼေႇ ဝၼ်းသဝ်ၶႃႈ ပဵၼ်တၢင်းၵျၢင်ႉလီၵမ်လီ မီးၽွၼ်းလီတေႃႇၸိူဝ်ႉၶိူဝ်းတႆးႁဝ်းၶႃႈၼႆလႄႈ လႆႈဢဝ်ၽိုၼ်ၽၢဝ်ႇပျႃးၼႄပၼ် ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈၵျၢင်ႉလီၵမ်လီ တီႈႁဝ်းႁဵတ်းဢၢင်ႈသၢင်ႈၽွင် ပဵၼ်ၽွၼ်းလီတႃႇတူဝ်ႁဝ်း ၼႃႈႁိူၼ်းႁဝ်း တေႃႇၸိူဝ်ႉတေႃႇၶိူဝ်းႁဝ်းၵႂႃႇၼႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းၽၢၵ်ႇတွၼ်ႈၵႂႃႇထိုင် ၵူႈတီႈၵူႈတၢင်းၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းဢေႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇတီႈလဵဝ်ၵူၺ်းၶႃႈ။ ယူႇတၢင်းလၢၼ်ႇ 2 တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ သၢမ်ၸဵင်ႇၶမ်း ဝဵင်းၵဵင်းသႅၼ်ဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပလုင်းပသိတ်ႉ ပသိတ်ႉၵူမ်းလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ပီႈၼွင်ႉတၢင်းႁူၺ်ႈၶႆႉ သၼ်ၵွင် မႃးတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ၼႂ်းၽွင်းယၢမ်း လိူၼ်ၸဵင်မႂ်ႇၸမ်ၸမ်ၼႆႉၶႃႈၼေႃႈ။ မီးဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 8 ဝၼ်းမိူဝ်ႈၽုၵ်ႈၶႃႈ၊ ဝၼ်းတၼင်းလႃႇ ဝၼ်းၸၼ် တီႈ 9 ယဝ်ႉၵေႃႈ ဝၼ်းလိူၼ်မူၼ်း တၼင်းၼူၺ်ႇ ဝၼ်းတိတ်ႉ တီႈ 15 ယဝ်ႉၵေႃႈ ဝၼ်းလိူၼ်ၸဵင်လွင်ႈ 1 ၶမ်ႈ တၼင်းလႃႇ ဝၼ်းၸၼ် တီႈ 16 ဢၼ်ၼႆႉ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၵၼ်ၶႃႈ။ ၵၢၼ်သိုဝ်ႉလူတ်ႉလႃးၵႃးၶီႇ ႁဝ်းၵေႃႈ ၸႅတ်ႈၸေးလွင်ႈသီႁႂ်ႈလီလီ ႁႂ်ႈမၼ်းထုၵ်ႇထွၵ်ႇတၢင်းလုၵ်ႈဝၼ်းႁဝ်းသေလႄႈ တူၺ်းဝၼ်းလီဝၼ်းမျၢတ်ႈဝၼ်းထုၼ်း လႆႈဝၼ်းလီဝၼ်းမျၢတ်ႈဝၼ်းထုၼ်းယဝ်ႉၼႆၵေႃႈ ႁဝ်းတေဢဝ်ဢွၵ်ႇၵၢင်ၼႂ်လီၼႄႇ ဝၢႆးဝၼ်းလီၼႄႇ ႁဝ်းၵေႃႈတွင်ႈထၢမ်လႆႈၼေႃႈ။ ဢမ်ႇၼၼ် တူၺ်းၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈလႆႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ ပေႃးဢမ်ႇႁူႉဝႃႈ တေတွင်ႈထၢမ်ဢုပ်ႇဢူဝ်းတိူင်ႇပၢင်ႇတေႃႇၽႂ်လႂ် ၸႂ်ၼၼ်ႉ တေၵႂႃႇပိုင်ႈဢိင်ဢႃးၵူဝ်းၽႂ်လႂ် ၽႂ်လႂ်ၵေႃႈ ဢမ်ႇမႃးတၢၼ်ႇႁဝ်း ဢမ်ႇၼပ်ႉယမ်တေႃႇႁဝ်း ၵေႃႈ ဝိၼ်ႇဝၢႆႇ တွႆႇသၢႆမၢႆၽူင်း မႃးႁႃတီႈမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇလႆႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်မၼ်းတေထွၵ်ႇတေႃႇၼၢမ်ႇၵၢမ်ႇ ၵျူဝ်ႇၸတႃႇ ဝႃႇသၼႃႇ တူဝ်ၽႂ်ၸႂ်မၼ်း။ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆး ပူႇၸေႃႇၵူဝ်းၵွႆႇလႆႈ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼႃႇ။ ၵႂႃႇၺႃးၼႃႈသိမ်ႇယဝ်ႉ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ။ ပီႈၼွင်ႉတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတလေႃး ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပူႇၸေႃႇလႆႈတီႈၼၼ်ႈ။ ယဝ်ႉၵေႃႈ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် မႃးပူႇၸေႃႇတီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ ၵႂႃႇၵပ်းသိုပ်ႇလွင်ႈၼႃႈၵၢၼ်ၵေႃႈယဝ်ႉ ၵႂႃႇၽုၺ်ႇသႅင်ႇၵႃႉၶၢႆၶူဝ်းၵုၼ်ႇၵေႃႈယဝ်ႉ ၵႂႃႇၵႃႉၵႂႃႇၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ်ၵေႃႈယဝ်ႉ ပေႃးၺႃးဝၼ်းတၼင်းၼူၺ်ႇဝၼ်းတိတ်ႉၼၼ်ႉ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း ႁဵတ်းႁၢင်ႈႁဵတ်းၽၢင် ပိူၼ်ႈလႄႇၵၼ်သုင်းသွင်ႇၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးပိူၼ်ႈလႄႇၵၼ် ၵျၢင်ႉၵမ်ၼပ်ႉယမ်ဝႃႈ ပေႃးဝၼ်းတၼင်းၼူၺ်ႇဝၼ်းတိတ်ႉၼႆၼေႃႈ ႁဝ်းႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶေႇၶျႃႇတူဝ်တၼ်း ၵူႈသမ်ႇၵူႈလွင်ႈယဝ်ႉ ဢွၼ်တၢင်းတီႈႁဝ်းၶႃႈတေယဵပ်ႇယၢင်ႈဢွၵ်ႇႁိူၼ်းၵႂႃႇ ပိူၼ်ႈလႄႇၵၼ်ဢဝ်ၼမ်ႉမူတ်းၼမ်ႉသႂ်ၼႆႉ လုပ်ႇၼႃႈၽၢၵ်ႇၶိုၼ်ႈၵွၵ်းႁူဝ်သၢမ်ပၢတ်ႇ ၸွင်ႇၵႂႆႇၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၼႄႇ ၵႂႃႇႁႃၵၢၼ်ႁႃငၢၼ်းၼႄႇ ၵႂႃႇၵပ်းသိုပ်ႇၽူႈယႂ်ႇၵူၼ်းလူင်ၼႄႇ ၵႂႃႇၵႃႉၵႂႃႇၶၢႆ ၵၢတ်ႇဝၼ်းၵၢတ်ႇဝူင်ႈၼႄႇ ၵႂႃႇၽုၺ်ႇသႅင်ႇၼႄႇ ၸႃႉၸိူဝ်းၼႆႉ မၼ်းႁဵတ်းႁႂ်ႈႁဝ်းႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈမဵတ်ႉတႃႇဢီးလူတေႃႇႁဝ်း ၼႆႉပဵၼ်တၢင်းၵျၢင်ႉလီၵမ်လီၶွင်ၶိူဝ်းတႆး။ မိူၼ်ၼင်ႇပီႈၼွင်ႉဝဵင်းလမ်းပၢင်း ပွင်ႇၸႂ်လီၼႃႇ မိူဝ်ႈလဵဝ်ဢမ်ႇလႆႈၸိူဝ်းၵိၼ်ၸိူဝ်းယူႇဢႃႉ ပေႃႈၸေးလေး ဢမ်ႇလႆႈၶၢတ်ႇဢဝ်ဝႃႈ ၸူမ်းသိူဝ်းၸွမ်းၶႃႈ ပိူၼ်ႈပူႇၸေႃႇၵူဝ်းၵွႆႇတႆႈၵူႈလိူၼ်ၶႃႈ။ ၼႂ်းဝဵင်းလမ်းပၢင်း ပူႇၸေႃႇၵူဝ်းၵွႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျတ်း တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 8 ၼႂ်းလိူၼ်ႁူၺ်ႇတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ၸဵင်မႂ်ႇၶိုၼ်ႈ 8 ၶမ်ႈ။ မိူဝ်ႈၽုၵ်ႈပဵၼ်ဝၼ်းသိၼ်ဝၼ်းၽြႃး ႁဝ်းၶႃႈတေလႆႈမီးတၢင်းၵျိူဝ်းၸႃး ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ႁၢင်ႈႁႅၼ်းၵႃႇယ ဝၸီႇ မၼေႃးၵၢမ်ႇ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸႅင်ႈ ၽိတ်ႈပၢင်းႁပ်ႉၶၢမ်ႇ တုင်းသုင်းသွင်ႇ ဢဝ်ၶေႃႈဢေႃးဝႃႇတတြႃး ၼင်ႇႁိုဝ်တၢင်းၵျိူဝ်းၸႃး ပၢၼ်ပဵၼ်ၵူၼ်းႁဝ်းၶႃႈ တေႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈ ၼင်ႇႁိုဝ်ႁဝ်းၶႃႈ တေလႆႈမီးတၢင်းၸိုၼ်ႈသႃႇ ၼင်ႇႁိုဝ်ႁဝ်းၶႃႈ တေမီးတၢင်းသႃႇယႃႇသိူဝ်းၸႂ် ဝၼ်းလႂ် မိူဝ်ႈလႂ် လိူၼ်လႂ် ပီလႂ်သေတႃႉၼႆၵေႃႈ ႁႂ်ႈပီႈၼွင်ႉတႆးႁဝ်းၶႃႈၼၼ်ႉ မီးတၢင်းသဵတ်ႈၸႃႇတြႃး မဵတ်ႉတႃႇတြႃးသေလႄႈ ႁႂ်ႈတဵမ်လူၺ်ႈလွင်ႈသိၼ် လွင်ႈသမႃႇထိ လွင်ႈပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁႂ်ႈပီႈၼွင်ႉတႆးႁဝ်းၶႃႈ မၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်း ပုၼ်ႈၽွၼ်းႁဝ်းၶႃႈ တေသူးတွင်းတိူင်း တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၽုၵ်ႈၼႆၵေႃႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵူဝ်းၵႆႇၽႆးၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇဢေႃႈ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင်ႇ ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ လုၵ်းတၢင်းၼႂ်းသုတ်းၶႃႈဢေႃႈၼေႃႈ။ မိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းသေတႃႉၼႆၵေႃႈ ၸိူဝ်းၸႃႉႁဝ်းၶႃႈ ဢမ်ႇလီတေၸႃႉႁဵတ်းဢၢင်ႈသၢင်ႈပွင်ၼၼ်ႉတႄႉ မိူဝ်ႈၽုၵ်ႈ တၢင်းတီႈဢမ်ႇလီ ၶိတ်ႇတူၵ်းသႂ်ႇတီႈၶုမ်တီႈလုမ်သဝ် ဢမ်ႇလီတေၸႃႉၶုတ်းၶုမ်သဝ် လုမ်သဝ် ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈဢေႃႈ။ မၼ်းမူၺ်ႉလွင်ႈဢမၢတ်ႈၽွင်းမိူင်း ဢမ်ႇလီတေၸႃႉဢွၵ်ႇတိုၵ်းဢွၵ်ႇယိုဝ်းၶႃႈ တေလႆႈလူႉသုမ်းဢေႃႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ဢမ်ႇမႃး ၽီၵိၼ်ၸၢင်ႉၶႃႈ မိူဝ်ႈၽုၵ်ႈၼႆႉၼေႃႈ။ ဢမ်ႇလီတေၸႃႉသိုဝ်ႉၸၢင်ႈမႃးလဵင်ႉ ၸႃႉၸိူဝ်းၼႆႉ လီငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈ ဢၼ်ဝႃႈၼၼ်ႉၵေႃႈ ၸိူဝ်းၸႃႉတေၸႃႉႁဵတ်းၶူၵ်ႉဝႃႈ တေၸႃႉသိုဝ်ႉၶူၵ်ႉဝႃႈ ၶူၵ်ႉတမ်ၶဝ်ႈ ၶူၵ်ႉတမ်မွင်း ၶူၵ်ႉတမ်မၢၵ်ႇသၢင်း ၽေႃးတမ်မႃးၸႃႉၸိူဝ်းၼႆႉ ၸိူဝ်းၸႃႉပိူၼ်ႈပဵၼ်ၵူၼ်းၵႃႉၼၢႆးၶၢႆ တေလႅၵ်ႈလၢႆႈ တေသိုဝ်ႉမႂ်ႇ ၶႅမ်ႉၼႃႇ လွင်ႈၼႆႉ ပီႈၼွင်ႉႁဝ်းၶႃႈ။ ပဵၼ်ဝၼ်းႁွင်းပိုၼ်ႉ တေၸႃႉၽုၵ်ႇသွမ်ႈ တီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် ၶႅမ်ႉၼႃႇ မိူဝ်ႈၽုၵ်ႈၶႃႈ။ ၽုၵ်ႇဢဝ်ႁူဝ်ထူဝ်ႇလိၼ် ထီႇငႃႇလူး ၽၵ်းမီႇၽၵ်းႁေႃၵေႃႈ ၶႅမ်ႉၼႃႇ။ ၼႂ်းဝၼ်းမိူဝ်ႈၽုၵ်ႈ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ် ပႃး 16 လႅမ်ႈၶႃႈ။ ၵွပ်ႈပိူဝ်ႈပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်းထႅင်ႈ။ ဢလူဝ်းလူဝ်း ၶိင်းၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်ႇတူၵ်းသႂ်ႇၼၢင်းပႃႈ 24 ထႅင်ႈ ၸိုဝ်ႈဝႃႈ တေဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇႁဝ်းၶႃႈ တေယွၼ်းတၢင်းၸွႆႈထႅမ် ၶဝ်ႈႁူပ်ႉထူပ်း သြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ၸႃႉၸိူဝ်းၼႆႉ ဢုပ်ႇဢူဝ်းတိုင်ပၢင် တၢင်းႁဵတ်းတၢင်းလႆႈ လွင်ႈၼႃႈၵၢၼ်ႁဝ်း တၢင်းပဵၼ်ယူႇႁဝ်း ၸႃႉၸိူဝ်းၼႆႉ ပၢင်းဢဝ်လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းၽႃႇ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ ၵွပ်ႈပိူဝ်ႈဝႃႈ ပဵၼ်ဝၼ်းမႁႃႇသရေႃးၵ ထႆႇထုတ်ႇဢဝ်ၼၢင်းႁၢင်ႈလီ မႃးပႂ်ႉႁိူၼ်းပႂ်ႉယေး ပဵၼ်ဝၼ်းၸူမ် ၶၢမ်ႇသၢင်ႇၺၢပ်ႈၸၢင်းလႆႈလီၶႃႈ။ ပဵၼ်ဝၼ်းဢမရိသၸူၵ်ႈပႃး တေၸႃႉၵႃႉၶၢႆၶူဝ်းၵုၼ်ႇ ၵပ်းသိုပ်ႇၽူႈယႂ်ႇၵူၼ်းလူင် ယွၼ်းတၢင်းမဵတ်ႉတႃႇ တေႃႇၽူႈယႂ်ႇၵူၼ်းလူင် ပဵၼ်ဝၼ်းၸေႇယ လွင်ႈၸူၵ်ႈလွင်ႈလၢပ်ႈထႅင်ႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်ၵေႃႈ လႆႈလီဢေႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၼႃႇၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၶိင်ႇၼႃႇလီႇ ၵွင်းမွင်းယၢမ်း တႃႇတီႈတေတေႃႉ ငိုၼ်းၶမ်းပီႈၸေး ၶဝ်ႈႁိူၼ်းၶဝ်ႈယေး ၼႂ်းၵၢင်ၼႂ် 10 မူင်းၶႂၢႆး တေႃႇပေႃးထိုင်ၵၢင်ဝၼ်းတဵင်ႈ ဝၢႆးဝၼ်း 4 မူင်းၶႂၢႆး တေႃႇပေႃးထိုင် 6 မူင်းၵၢင်ၶမ်ႈ ဢမ်ႇဝႃႈမိူင်းတႆးလႄႈမိူင်းထႆး ပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႈၸေႃႇၵူဝ်းၵႆႇလႆႈ တီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူၼ်းၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉတၢင်းတၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႈၸေႃႇလႆႈတီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႈလႂ်ၵေႃႈ ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇ ပုၵ်ႈၸေႃႇၶွင်တႄႉတႄႉမႃး တႆႈဢၵျူဝ်းၼမ်ႉတွၼ်းၽွၼ်းလီ ႁဝ်းၶႃႈတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ မိူၼ်ၼင်ႇၼႂ်းသုၵ်ႈသိုၵ်းပိုၼ်းၵေႃႈ လၢတ်ႈယူႇယဝ်ႉဝႃႈ မၢၵ်ႇၵၢင်ႇမႆႉယိုဝ်းလိၼ် မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်ႉတွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်ႇ ၶေႃႈယွၼ်းသူးတွင်း ထိုင်သၼ်ႇတၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ပၵ်းပိူင်ယိူင်းမၢႆ ယူႇၸမ်ၵႆတၢၼ်ႇလႂ်ၼႆၵေႃႈ ၶႅၼ်းတေႃႈလႆႈၸဵဝ်းၵႂႃႇႁွတ်ႈၵႂႃႇၽႅဝ်သေလႄႈ ၸႂ်ႉၸၢမ်ႁပ်ႉၶၢမ်ႇဢဝ် ပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ ႁႂ်ႈပီႈၼွင်ႉႁဝ်းၶႃႈ လႆႈၵိၼ်လႆႈၸႂ်ႉလႆႈၸၢႆႇ ႁပ်ႉၶၢမ်ႇၽွၼ်းလီ ပႃႇရမီႇႁဵတ်းဢၢင်ႈသၢင်ႈပွင်မႃး ၸၢတ်ႈလႂ်ပၢၼ်လႂ် မျႃႉထွင်မျွၵ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈသေလႄႈ ၶိုၼ်ႈယႂ်ႇမၢၵ်ႈမီး တူဝ်ႈတွၼ်းပုၼ်ႈၽွၼ်း သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် မျႃႉထွၵ်ႈပျွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈမီးတႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ ၶိုၼ်ႈယႂ်ႇတူဝ်ႈတွၼ်း မၢၵ်ႈမီးလီပဵၼ် ၵတ်းယဵၼ်ၶိုၼ်ႈယႂ်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ။ ထွၵ်ႈ သြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။